ၼိုင်ႈ သွင် သၢမ် လုၺ်း။ သၢႆၼမ်ႉႁႅၼ်ႈ ၸႄႈဝဵင်းၵေးသီး ဢွၼ်ႇဢိူၺ်း လွမ်လွမ်ၸွႆႈတူၺ်း ပၼ်ၶေႃးႁၵ်ႉၶႃႈဢိတ်းၼိုင်ႈ မိူဝ်ႈၽွင်းယၢမ်းမီးယူႇၵႆ ပႆႇၸၢင်ႈမႃးၼႆႉ သိုပ်ႇႁၵ်ႉတမ်းၸႂ် ႁႂ်ႈပႂ်ႉထႃႈၸၢႆးမဝ်သေၵမ်း။ ဢေႃႈ ဢမ်ႇပိၼ်ႇၸႂ်ၼႃႇ ပီႈၼႆႉတိုၵ်ႉႁၵ်ႉသူယူႇ ၽၢတ်ႇယၢၼ်ၵႆမႃး ၵေႃႈၸႂ်တိတ်းပႃးၼမ်ႉႁႅၼ်ႈ ၸႄႈဝဵင်းမိူင်းၵိူတ်ႇ ယူႇၵူႈယၢမ်းဢေႃႈ ပႆႇၸၢင်ႈမႃးၵေႃႈ ဢေႃႈ ႁွင်ႉၵႂၢမ်းတႆးတွၼ်ႈသုင်ၸိုင် သၢႆၼမ်ႉႁႅၼ်ႈ ၸႄႈဝဵင်းၵေးသီး ဢွၼ်ႇဢိူၺ်း လွမ်လွမ်ၸွႆႈတူၺ်း ပၼ်ၶေႃးႁၵ်ႉၶႃႈဢိတ်းၼိုင်ႈ မိူဝ်ႈၽွင်းယၢမ်းမီးယူႇၵႆ ပႆႇၸၢင်ႈမႃးၼႆႉ သိုပ်ႇႁၵ်ႉတမ်းၸႂ် ႁႂ်ႈပႂ်ႉထႃႈၸၢႆးမဝ်သေၵမ်း။ ဢေႃႈ ဢမ်ႇပိၼ်ႇၸႂ်ၼႃႇ ပီႈၼႆႉတိုၵ်ႉႁၵ်ႉသူယူႇ ၽၢတ်ႇယၢၼ်ၵႆမႃး ၵေႃႈၸႂ်တိတ်းပႃးၼမ်ႉႁႅၼ်ႈ ၸႄႈဝဵင်းမိူင်းၵိူတ်ႇ ယူႇၵူႈယၢမ်းဢေႃႈ ပႆႇၸၢင်ႈမႃးၵေႃႈ ဢေႃႈ ႁွင်ႉၵႂၢမ်းတႆးတွၼ်ႈသုင်ၸိုင် ပႆႇၸၢင်ႈမႃးၵေႃႈ ဢေႃႈ ႁွင်ႉၵႂၢမ်းတႆးတွၼ်ႈသုင်ၸိုင်။ လၢတ်ႈသင်ဢိတ်းလႄႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဝဵင်းၵႂၢမ်းႁူဝ်ၼိုင်ႈၼႆၶႃႈၼေႃႈ သၢႆၼမ်ႉႁႅၼ်ႈလႄႈ ဝဵင်းၵေးသီးၼႆၶႃႈၼေႃႈ။ ယဝ်ႉၵေႃႈ ပေႃးတွၼ်ႈၼိုင်ႈၼႆၶႃႈ ပေႃးဝႃႈမိူဝ်းၼႃႈမႃး မီးလွင်ႈၶိုပ်ႈၼႃႈၸိူင်ႉႁိုဝ် မီးၵူႈတၢင်းၸိူင်ႉႁိုဝ်ၼႆၵေႃႈ တေမႃး သူင်ႇၽၢၵ်ႇပၼ်ထိုင်တႆးၵေႃႉၶႃႈ ထႅင်ႈၵမ်းၼိုင်ႈၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။